ဢေႃႈ မိူဝ်ႈလဵဝ်ၵေႃႈ လႆႈယိၼ်းၶၢဝ်ႇယိၼ်းငၢဝ်း မိူင်းတႆးပွတ်းႁွင်ႇၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းယူႇဝဵင်းလူင်လႃႈသဵဝ်ႈၶႃႈၼေႃႈ၊ ၸိူဝ်းဢၼ်ပၢႆႈမႃးပွတ်းၸၢၼ်း ၵမ်ႈၽွင်ႈၵေႃႈ ပၢႆႈမႃးၼမ်ႉလၼ်ႈ၊ ၵမ်ႈၽွင်ႈၵေႃႈ ပၢႆႈမႃးတၢင်းဝၢၼ်ႈႁႆးၶႃႈၼေႃႈ၊ ၵေးသီး၊ ၵမ်ႈၽွင်ႈၵေႃႈ ပၢႆႈမႃးထိုင်လၢင်းၶိူဝ်းၶႃႈၼေႃႈ၊ မႃးထိုင်တၢင်းဝၢၼ်ႈႁၢတ်ႇၼႃးၵုင်း၊ ၵမ်ႈၽွင်ႈၵေႃႈ ပေႃးတေၽႅဝ်မႄႈႁွင်ႈသွၼ်ၼႃႇၵေႃႈ ဢမ်ႇႁူႉၶႃႈၼေႃႈ။ ၵမ်ႈၽွင်ႈၵေႃႈ ၶိုၼ်းပွၵ်ႈမိူဝ်းၼႆၶႃႈဝႃႈၼႃႇ။ ၽိူဝ်ႇဝႃႈ မိူဝ်းတူၺ်းႁိူၼ်းၸဝ်ႈၵဝ်ႇၼႆႉ ၶူဝ်းၵုၼ်ႇၵႃႉတၢင်းၶၢႆၵေႃႈ ပိူၼ်ႈလၵ်ႉဢဝ်ၵႂႃႇမူတ်းၼႆၶႃႈၼေႃႈ။ ယဝ်ႉၵေႃႈ လူတ်ႉၶိူင်ႈသွင်လမ်းၵေႃႈ ပႃးၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၸၢၵ်ႈၾႆးၸိူဝ်းၼႆႉၵေႃႈ ပႃးၵႂႃႇမူတ်းၼႆၶႃႈၼေႃႈ။ ဢမ်ႇၶႂ်ႈၵိုတ်းလိူဝ်သင်ယဝ်ႉၼႆၶႃႈၼေႃႈ။ ၵိုတ်းဢၼ်တီႈဢမ်ႇပေႃးၶႂ်ႈလီၵိၼ်လီဢဝ်ၵူၺ်းၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆ ပီႈၼွင်ႉတႆးႁဝ်းၶႃႈ လႆႈသုမ်းၼမ်တႄႉၼမ်ဝႃႈၼႆၶႃႈၼေႃႈ။ လႆႈသုမ်းၼမ်တႄႉၼမ်ဝႃႈ။ တႄႇၶႃႈ မၼ်းသမ်ႉမႃးၵႃႈလႂ်ၶႃႈလႃႇၼႆ မႃးတီႈ SSPP ဝၢၼ်ႈႁႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢွၼ်ပိူၼ်ႈမႃးတိုၵ်းမိူင်းတႆး မႃးသုၵ်ႉယုင်ႈဢွၼ်ၵဝ်း မိူဝ်ႈၽွင်း RCSS ႁဝ်းၶႃႈ ယူႇမိူင်းတႆးပွတ်းႁွင်ႇသမ်ႉ ဢမ်ႇမီးလွင်ႈပၢင်တိုၵ်းသိုၵ်းသိူဝ် ႁဵတ်းၼႆ ႁၢဝ်ႈႁႅင်းသေပွၵ်ႈၶႃႈၼေႃႈ။ ဢမ်ႇမီးပၢင်တိုၵ်းသိုၵ်းသိူဝ် ဢၼ်ႁၢဝ်ႈႁႅင်းၸိူင်ႉၼႆသေပွၵ်ႈ။ မီးတႄႉမီးယူႇ မီးတၢၼ်ႇတၢၼ်ႇတေႃႇတေႃႇတၢၼ်ႇတၢၼ်ႇမၼ်း လၢမ်းထိုင်ၼႂ်းဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈ ၸိူင်ႉၼႆၶႃႈၼေႃႈ။ မီးတၢင်းၼွၵ်ႈမၼ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇၶႃႈၼေႃႈ။ သိုၵ်း TNLA လႄႈတင်းမၢၼ်ႈ ယိုဝ်းၵၼ်ႁႃႉၼႆ ဝၢႆးမႃး SSPP ၵေႃႈ ႁွင်ႉဢဝ်တင်း TNLA ၸူဝ်းလိုပ်ႈလမ်းလူၺ်း RCSS ၶႃႈၼေႃႈ လူင်းမႃးပွတ်းၸၢၼ်း။ ၶဝ်ဝႃႈ ၼႂ်းၼႃႈတီႈမိူင်းတႆးပွတ်းႁွင်ႇၼႆႉ ၶဝ်တေဢဝ်ပုၼ်ႈၽွၼ်းၼႆၶႃႈၼေႃႈ။ ၼင်ႇႁိုဝ်မိူင်းတႆးပွတ်းႁွင်ႇ တေပေႃးတေၵတ်းယဵၼ်။ ၶဝ်ၵေႃႈထၢင်ႇတေဝႃႈ လႆႈၼႃႈတီႈတဵင်ႈဢဝ်ၶႃႈၼႃႇ။ ၶဝ်ၵၢၼ်ႉဝႃႈ တေလိုပ်ႈလမ်းလူၺ်း RCSS လူင်းမႃးပွတ်းၸၢၼ်းယဝ်ႉ။ ၵိုတ်းႁဝ်းပီႈၼွင်ႉသၢမ်ၸုမ်းၵူၺ်း ပွတ်းႁွင်ႇၼႆႉ ႁဝ်းတေၽႄမႅင်ႇၵၼ် ႁႂ်ႈဢုပ်ႉပိူင်ႇလႆႈၼႆၶႃႈၼေႃႈ။ တၢင်းဢၼ်ၶဝ်ဝူၼ်ႉလႄႈ တၢင်းဢၼ်ပဵၼ်မႃး သမ်ႉၺႃးၵၼ်ၼႃႇၶႃႈ။ ဢွၼ်ပိူၼ်ႈႁဵတ်းပိူၼ်ႈတႄႇဢဝ်ၶႃႈၼႃႇ လွင်ႈပၢင်တိုၵ်းပွတ်းႁွင်ႇၼႆႉ SSPP ဢွၼ်ပလွင်မႃးတိုၵ်းတႆး ဢွၼ်တၢင်ႇမူႇတၢင်ႇၸုမ်းမႃးတိုၵ်းတႆးဢွၼ်တၢင်း။ ၽိူဝ်ႇပိူၼ်ႈတိုၵ်းတႆးပၢႆႈယဝ်ႉ တိုၵ်းတႆးပေႉယဝ်ႉ ပိူၼ်ႈသမ်ႉတိုၵ်းပႃးမၢၼ်ႈၶႃႈၼႃႇၼေႃႈ။ ၵမ်းၼႆႉ ပိူၼ်ႈတူပ်ႇပႃးမၢၼ်ႈ မၢၼ်ႈၵေႃႈသမ်ႉၵွႆၸွမ်းတႄႉႁဵင်ၵေႃႈဝႃႈႁေ ပေႃးဝႃႈမၢၼ်ႈၵွႆယဝ်ႉၼႆ ၵူၼ်းမိူင်းၵေႃႈလႆႈတုၵ်ႉၶၸွမ်း။ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ လၢမ်းလူင်းမႃးထိုင်ၼမ်ႉလၼ်ႈယဝ်ႉၶႃႈ ပီႈၼွင်ႉၶဝ်။ မိူင်းတႆးပွတ်းႁွင်ႇၼႆႉ တေပဵၼ်ၵႃႈလႂ်တၢင်းဢႃႇၼႆ တေပဵၼ်ဝဵင်းၼမ်ႉၶမ်းၶႃႈၼေႃႈ။ ဝဵင်းၼမ်ႉၶမ်း ဝဵင်းသႅၼ်ဝီ ဝဵင်းပၢင်ႇသၢႆး ဝဵင်းၵုၼ်လူင်ၶႃႈၼေႃႈ။ ယဝ်ႉၵေႃႈ ဝဵင်းလဝ်ႉၵႆႇ ၸိူဝ်းၼႆႉၶႃႈၼေႃႈ တေၸႃႉလၢမ်းၵႂႃႇတိၵ်းတိၵ်းဢဝ်ၶႃႈၼႃႇၼေႃႈ။ ၽႅဝ်ၵႂႃႇဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ သီႇပေႃႉ ၵျွၵ်ႉမႄးၶႃႈၼေႃႈ။ မိူဝ်ႈလဵဝ်ၼႆႉ လၢမ်းထိုင်ၼမ်ႉလၼ်ႈယဝ်ႉၶႃႈ။ ပီႈၼွင်ႉၵူဝ်းၵၢင်ႉၶဝ် ၶီႇၵႃးလႅၼ်မႃးထိုင်မိူင်းၼမ်ႉလၼ်ႈယဝ်ႉ။ မၢၼ်ႈၵေႃႈ ဢမ်ႇထွမ်ႇသီႇထွမ်ႇႁႃႈ လူဝ်ႇလႆႈဢဝ်မၢၵ်ႇပွႆႇသႂ်ႇႁိူၼ်းၵူၼ်းဝၢၼ်ႈၵူၺ်းၶႃႈ။ မီးသိုၵ်း ဢမ်ႇမီးသိုၵ်းၵေႃႈဢမ်ႇႁူႉ။ ဢဝ်ၶိူင်ႈမိၼ်ဢွၵ်ႇမႃး ဢဝ်မၢၵ်ႇလူင် 500 ပွၼ်း မႃးပွႆႇသႂ်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်း လူႉၵွႆ။ ၵူၺ်းၵႃႈ သိုၵ်းၵူဝ်းၵၢင်ႉၼႆႉ ဢမ်ႇတၢႆသေၵေႃႉၶႃႈၼႃႇ။ ၵမ်းဝႃႈၵႂႃႇပွႆႇသႂ်ႇ ၵျွင်းလူင်ၼမ်ႉသၼ်ႇဝႃႈ၊ ၵမ်းဝႃႈၵႂႃႇပွႆႇသႂ်ႇၵျွင်းလူင်ႁူးၵွတ်ႇဝႃႈၼႆ ၵျွင်းၵူၺ်းၶႃႈၵွႆ။ ၸဝ်ႈသၢင်ႇ တီႈႁူးၵွတ်ႇၼႆႉ မၢတ်ႇၸဵပ်းႁၢဝ်ႈႁႅင်းပႃးၼိုင်ႈၼႆၶႃႈၼေႃႈ။ ပဵၼ်ၵျွင်းပီႈၼွင်ႉတဢၢင်းၶဝ်ၶႃႈၼေႃႈ၊ ပဵၼ်ပီႈၼွင်ႉလွႆၶဝ် ႁဵတ်းၼႆဢႃႈ။ သိုၵ်းလွႆတႄႉ ဢမ်ႇၵွႆၶႃႈ၊ ၶဝ်မႃးပွႆႇ လၢမ်းလိမ်းသၢမ်းသိမ်း ႁႂ်ႈပွႆႇၵႂႃႇၶႃႈၼႃႇ မၢၼ်ႈၼႆႉၶႃႈၼႃႇ။ မၢၼ်ႈၼႆႉ ဢမ်ႇပေႉမေႃႈယဝ်ႉ ပေႃႉၵၢၵ်ႇၶႃႈၼေႃႈ။ ပေႃးတိုၵ်းၵၼ်ယိုဝ်းၵၼ်တႄႉတႄႉတႄႉ ဢမ်ႇပေႃးသူႈပေႉပိူၼ်ႈၶႃႈၼႃႇ။ ဢမ်ႇဝႃႈတိုၵ်းၸၢဝ်းၶိူဝ်းလႂ် ဢမ်ႇဝႃႈတိုၵ်းသိုၵ်းတႆးႁႃႉ သိုၵ်းတၢင်ႇၸၢဝ်းၶိူဝ်းၼႆႉ ဢမ်ႇပေႃးသူႈပေႉၶႃႈ။ ပေႃးဝႃႈဢမ်ႇပေႉသိုၵ်းၼင်ႇၵၼ်ယဝ်ႉ သမ်ႉၵႂႃႇပေႉၵိၼ်ၵူၼ်းဝၢၼ်ႈၶႃႈ။ မၢၼ်ႈၼႆႉ မၼ်းမိူၵ်ႈၵႃႈၼၼ်ႉၶႃႈၼႃႇ။ မၢၼ်ႈမိူၵ်ႈယဝ်ႉၼႆ ၵမ်းၼႆႉ SSPP သမ်ႉၶိုၼ်းၵႂႃႇႁပ်ႉႁွင်းဢဝ်မၢၼ်ႈၶႃႈ ပီႈၼွင်ႉႁဝ်းၶဝ်။ SSPP ဝၢၼ်ႈႁႆး ပေႃးဝႃႈၵူဝ်းၵၢင်ႉယိုဝ်းလႆႈယဝ်ႉ မၢတ်ႇၸဵပ်းႁၢဝ်ႈႁႅင်းယဝ်ႉ SSPP သမ်ႉၵေႃႈၵႂႃႇတၢင်ႇဢဝ်မႃးယူတ်းယႃပၼ်တီႈၼႂ်းဝၢၼ်ႈႁႆးႁေၼႆ SSPP သမ်ႉၵႂႃႇဢဝ်ၸွမ်း ဢဝ်ႁူမ်ႇလူမ်ႈပၼ်မၢၼ်ႈၶႃႈ။ မိူဝ်ႈလဵဝ်ၼႆႉ တိူင်းသိုၵ်းလႃႈသဵဝ်ႈၵွႆၵႂႃႇ မိူင်းတႆးပွတ်းႁွင်ႇၼႆႉ တပ်ႉမၢၼ်ႈၼႆႉၵွႆၼမ်ၼႃႇယဝ်ႉ။ ၵမ်းၼႆႉ မၢၼ်ႈသမ်ႉတေၶိုၼ်းမႃးပၵ်းတပ်ႉတီႈမိူင်းယႆၶႃႈဝႃႈ ပီႈၼွင်ႉႁဝ်းၶဝ်။ တေမႃးဢၢၼ်းႁဵတ်းတပ်ႉပျူႇႁႃႇႁေလႄႈ မၢၼ်ႈၼႆႉ လုၵ်ႉတၢင်းၶူဝ်လမ် ၶိုၼ်ႈၵႂႃႇတၢင်း လုၵ်ႉတၢင်းလွႆလႅမ်ၶႃႈၼေႃႈ၊ ၶိုၼ်ႈၵႂႃႇတၢင်းၶူဝ်လမ် လုၵ်ႉၶူဝ်လမ် ၶိုၼ်ႈၵႂႃႇတၢင်းမိူင်းသူႈၶႃႈၼေႃႈ၊ လုၵ်ႉတီႈမိူင်းသူႈ မၼ်းတေၵႂႃႇတၢင်းမိူင်းယႆၼႆၶႃႈၼေႃႈ၊ တေၵႂႃႇပၵ်းတပ်ႉယူႇႁႃႈ တွၼ်ႈတႃႇတေဝၢင်းၽႅၼ်ၵၢၼ်သိုၵ်း တေၶိုၼ်းလူမ်ႇတိုၵ်းဢဝ်ၶိုၼ်းမိူင်းတႆးပွတ်းႁွင်ႇၼႆၵႂႃႇ။ တၢင်းယိူင်းဢၢၼ်းၶွင်မၢၼ်ႈတႄႉ SSPP ဢမ်ႇၸွမ်းဢဝ်ၵႅတ်ႇၶႄႁႄႉၵင်ႈပၼ်မၢၼ်ႈၶႃႈ၊ ၸွမ်းၵႅတ်ႇၶႄႁႄႉၵင်ႈပၼ်မၢၼ်ႈ ဢဝ်လၢႆးမၼ်းလူင် ႁဵတ်းၼၼ်တိၵ်းတိၵ်းဢဝ်ၶႃႈၼႃႈ ၶူဝ်းၶဵဝ်ဝၢၼ်ႈႁႆးႁဝ်းၶဝ်ၼႆႉ။ ၵမ်းၼႆႉသမ်ႉ သိုၵ်းၵူဝ်းၵၢင်ႉၼႆႉ လုၵ်ႉတီႈလႃႈသဵဝ်ႈ ၶီႇၵႃးမုင်ႈၼႃႈသူႇၸူး ဝဵင်းလူင်ၼမ်ႉလၼ်ႈဢဝ်ၶႃႈ။ မိူဝ်ႈလဵဝ်ၼႆႉ ဝဵင်းလူင်ၼမ်ႉလၼ်ႈၵေႃႈ ပဵၼ်ပၢင်တိုၵ်းဢဝ် ယဝ်ႉၵေႃႈ ပီႈၼွင်ႉမိူင်းၼမ်ႉလၼ်ႈႁဝ်းၶဝ်ၵေႃႈ လႆႈပၢႆႈဢွၵ်ႇမိူင်းတင်းၼမ်တင်းလၢႆ။ ယဝ်ႉၵေႃႈ ပီႈၼွင်ႉၼမ်ႉလၼ်ႈႁဝ်းၶဝ် ဢၼ်လႆႈၵႂႃႇႁဵတ်းသိုၵ်းၶူဝ်းၶဵဝ်ၼႆႉ ၶႂ်ႈဝႃႈၵူႈႁိူၼ်း ၸိူဝ်းဢၼ်ဢမ်ႇလႆႈၵႂႃႇႁဵတ်း ဢမ်ႇမီးၵူၼ်းၸၢႆး သမ်ႉလႆႈသႂ်ႇငိုၼ်းပၼ် SSPP ၶဝ်ၼႆၶႃႈၼေႃႈ။ 1 လိူၼ် 100,000 ၼႆႁႃႉ ဢမ်ႇႁူႉၶႃႈၼႃႈ။ လႆႈသႂ်ႇႁဵတ်းၼၼ်တိၵ်းတိၵ်းၶႃႈၼႆႉ ၵွပ်ႈပိူဝ်ႈဝႃႈ ဢမ်ႇလႆႈၵႂႃႇႁဵတ်းသိုၵ်းၼႆၶႃႈဝႃႈ။ ဝဵင်းၼမ်ႉလၼ်ႈပဵၼ်ၽႆးဢဝ် SSPP သမ်ႉၸွင်ႇမႃးဢဝ်ပၼ်ႁူမ်ႇလူမ်ႈ ဝဵင်းၼမ်ႉလၼ်ႈၶႃႈၼႄႇၶႃႈၼေႃႈ။ ပေႃးၼမ်ႉလၼ်ႈဢဝ် ပိူၼ်ႈတေမႃးတူင်ႇလၢဝ်းၶႃႈၼႃႈ၊ တူင်ႇလၢဝ်းယဝ်ႉ မိူင်းၵိုင် တေလၢမ်းထိုင် မိူင်းလူင်ၵေးသီး တေလၢမ်းထိုင်ဝၢၼ်ႈႁႆးၶႃႈ။ ပိူၼ်ႈတေသၵ်းလေႃးၵၼ်တင်းဝၢၼ်ႈႁႆး။ မိူင်းယႆၸိူဝ်းၼႆႉ လူဝ်ႇတႃႇပႃးၶႃႈၼႃႈ။ မိူင်းယႆၸိူဝ်းၼႆႉ မၼ်းပဵၼ်တီႈယူႇမၢၼ်ႈ လူဝ်ႇလိုပ်ႈမၢၼ်ႈ လူဝ်ႇတၢပ်ႇမၢၼ်ႈ၊ ၽႂ်ပဵၼ်တႆးၵေႃႈမၢၼ်ႈ တၢပ်ႇပႃးမၼ်းၶႃႈၼေႃႈ။ လူဝ်ႇတၢပ်ႇပႃးၶူဝ်းၶဵဝ်ဝၢၼ်ႈႁႆးၶႃႈ မၼ်းၸင်ႇၵွႆႈယဝ်ႉၸၢတ်ႈၶႃႈၼႃႈ။ ဢၼ်ပဵၼ်တူဝ်ထူင်ထူင်ထဵဝ်းထဵဝ်း ဢဝ်မိူင်းတႆးႁဝ်းၶႃႈ သုၵ်ႉယုင်ႈဢွၼ်ႇၵဝ်ႇၼႆၵေႃႈ ပဵၼ်ၸုမ်းဝၢၼ်ႈႁႆး။ ႁဵတ်းႁႂ်ႈဢဵၼ်ႁႅင်းတႆးႁဝ်းၶႃႈ ဢူၼ်ႈဢွၼ်ႇယုပ်ႈယွမ်းၵႂႃႇတင်းၼမ်တင်းလၢႆၼႆၵေႃႈ ပဵၼ်ဝၢၼ်ႈႁႆး။ ပဵၼ်ဝၢၼ်ႈႁႆး။ မႆႉႁႆးဢၼ်ၼႆႉၵေႃႈ တေဝႃႈႁိုဝ်လႃႇ မၼ်းထဝ်ႈမၼ်းၵႄႇဢဝ်ၶႃႈၼေႃႈ၊ မၼ်းၵေႃႈၸမ်ၶႂ်ႈလူမ်ႉၵႂႃႇလွႆးလွႆး ၸမ်ၶႂ်ႈလူမ်ႉၵႂႃႇလွႆးလွႆးယဝ်ႉ။ သိုၵ်းၵူဝ်းၵၢင်ႉၶဝ် ပိူၼ်ႈတေမႃးသင်ႇသွၼ်ၶဝ်ယဝ်ႉၶႃႈၼႃႈ။ သိုၵ်းပလွင် TNLA ၶဝ် သိုၵ်းၵူဝ်းၵၢင်ႉၶဝ် ပိူၼ်ႈၵေႃႈတေမႃးသင်ႇသွၼ်။ ယဝ်ႉၵေႃႈ လႆႈယိၼ်းဝႃႈ မၢၼ်ႈလႄႈတင်းဝႃႉၵေႃႈ ဢုပ်ႇၵၼ်တီႈၵဵင်းတုင်ဝႃႈႁေၼႆ ဢုပ်ႇၵၼ်တူၵ်းလူင်း တူၵ်းလူင်းလႆႈၸႂ်ၵၼ်ၸိူင်ႉႁိုဝ်တႄႉ ဢမ်ႇႁူႉ။ ၵမ်ႈၽွင်ႈႁဝ်းဝႃႈ ဝႃႉတေၶဝ်ႈသိမ်းဝဵင်းၵဵင်းတုင်ယဝ်ႉၼႆၶႃႈဝႃႈၼႃႈ၊ ဝႃႉတေၶဝ်ႈသိမ်းဝဵင်းၵဵင်းတုင်ယဝ်ႉ။ ဢၢႆႈတႆးဢွၼ်ႇၵေႃႈ တိုၵ်ႉႁႃႁူႉတူဝ်ၵူၺ်းၶႃႈၼေႃႈ၊ ပိူၼ်ႈၼႆႉ ပိူၼ်ႈႁူႉတူဝ်မႃးႁိုင်ယဝ်ႉ။ ပိူၼ်ႈႁူႉတူဝ်မႃးႁိုင်ယဝ်ႉဝႃႈ ဢၢႆႈတႆးဢွၼ်ႇတႄႉ တိုၵ်ႉဢွၵ်ႇလၢႆႉသူတ်းၵႂႃႇမိူဝ်ႈၵႆႈ။ ဝႃႉၼႆႉ တၢင်းဢွၵ်ႇၶူင်းၼႆႉ ပိူၼ်ႈဝၢင်းသိုၵ်းပိူၼ်ႈဝႆႉ ၵူႈတီႈၵူႈတီႈ၊ ပေႃးပိူၼ်ႈၶႂ်ႈသိမ်း ပိူၼ်ႈသိမ်းပွၵ်ႈလဵဝ်။ မၼ်းတိုၵ်ႉႁႃႁူႉတၢင်းဢွၵ်ႇၶူင်းဝႆႉ တၢင်းတူၵ်းၶူင်းတႃမၼ်းသမ်ႉဝွတ်ႇဢႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသူႉၶဝ် ၸဝ်ႈသူႉလူမ်းလူင်ၶဝ် ၵႂႃႇတေႃႉပီႈၼွင်ႉဝႃႉၶဝ် မႃးယူႇတၢင်းလွၵ်ႉၸွၵ်ႇဢၢင်ႇတေႃးၶႃႈၼေႃႈ။ ယူႇၸွမ်းၵုၼ်ပွၼ်သၼ်လဵၼ်းၸိူဝ်းၼႆႉ ပဵၼ်ဝႃႉၵႂႃႇသဵင်ႈ၊ ၼႂ်းဝၢၼ်ႈႁႆးၵေႃႈ ပဵၼ်ဝႃႉၵႂႃႇသဵင်ႈ။ ယႃႇပေဝႃႈတၢင်းဢွၵ်ႇၶူင်းလႃႈ၊ တေႃႈၼင်ႇတၢင်းတူၵ်းၶူင်းၵေႃႈ ပိူၼ်ႈၼင်ႇတေဢဝ်ပႃး။ ဝၢၼ်ႈႁႆးၵေႃႈ ပိူၼ်ႈဢဝ်ၵွင်ႈၸမ်ႈၶီႈမႅပ်ႈဢဝ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပိူၼ်ႈဢဝ်ၵွင်ႈၸမ်ႈၶီႈမႅပ်ႈယဝ်ႉ။ ၵူၺ်းၵႃႈ ပေႃးဝႃႈ ဝႃႉၶဝ်မႃးသိမ်းၵဵင်းတုင်ၼႆ မၢၼ်ႈသမ်ႉတေႁိုဝ်ၶႃႈလႃႇ ပီႈၼွင်ႉႁဝ်းၶဝ်။ ပေႃးဝႃႈ တၢင်းလိၼ်ဢမ်ႇၵႅတ်ႇၶႄႁႄႉၵင်ႈလႆႈၵေႃႈ ပိူၼ်ႈသမ်ႉဢဝ်ၶိူင်ႈမိၼ်မႃး ဢဝ်မၢၵ်ႇ 500 ပွၼ်း ဢွၵ်ႇမႃးပွႆႇသႂ်ႇဝဵင်းပၢင်သၢင်းႁေၼႆ ဢမ်ႇၶႅမ်ႉလႅပ်ႈဝႃႈႁိုဝ်ၶႃႈလႃႇၼၼ်ႉ။ ၵွပ်ႈပိူဝ်ႈဝႃႈ ပေႃးၶဝ်မီးၶိူင်ႈယိပ်းတၢင်းၵၢင်ႁၢဝ်ၵေႃႈ လီယူႇၶႃႈၼႃႇ။ ပေႃးပီႈၼွင်ႉဝႃႉၶဝ် မီးၶိူင်ႈယိပ်းတၢင်းၵၢင်ႁၢဝ် ပေႃးႁိူဝ်းမိၼ်မၢၼ်ႈမႃး ဢမ်ႇတၼ်းလႆႈပွႆႇမၢၵ်ႇ သမ်ႉယိုဝ်းတူၵ်းပႅတ်ႈဝၢၼ်ႈတၢင်းၼႆၵေႃႈ သမ်ႉတေၵႅတ်ႇၶႄႁႄႉၵင်ႈလႆႈမၢၼ်ႈယူႇၶႃႈၼေႃႈ။ ပေႃးဝႃႈမီးဢၼ်ယိုဝ်းႁိူဝ်းမိၼ် မီးယူႇသေတႃႉ ယိုဝ်းသမ်ႉဢွၵ်ႇၵူင်မၼ်းၼႆၵေႃႈ သမ်ႉထူးသၢင်ႈယဝ်ႉၶႃႈ။ မီးယူႇသေတႃႉ သမ်ႉယိုဝ်းထိုင်ႁိူဝ်းမိၼ်ၼႆၵေႃႈ ပေႃးဝႃႈမၢၼ်ႈၶဝ်ၶီႇႁိူဝ်းမိၼ်မႃးသုင်ၼႆ မၼ်းလႅပ်ႈတေဢမ်ႇထိုင်ၵေႃႈပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈၶဝ်ဝႅၵ်ႇဢူဝ်ႈၼၼ်ႉ မၼ်းပေႃးၵႂႃႇသုင်ၵႃႈႁိုဝ်ၶႃႈၵေႃႈလူးၼႃႇ ၵႂႃႇတႅမ်ႇတႅမ်ႇၼၼ်ႉၶႃႈၼႃႇ။ ပေႃးမၢၼ်ႈယူႇသုင်ၼႃႇၼႆ ပွႆႇလူင်းမႃးၼႆ ပေႃးဢမ်ႇမီးဢၼ်ယိုဝ်းမၢၵ်ႇပႅတ်ႈၵေႃႈၵွႆၶႃႈ။ ပေႃးၼွၵ်ႈမိူင်းၶဝ်လႆႈသုင်တၢၼ်ႇႁိုဝ်ၵေႃႈ ပိူၼ်ႈႁပ်ႉမိုဝ်းလႆႈမူတ်းၶႃႈလူး။ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ်ႁႃႉ ဢိတ်ႇသရေးႁႃႉၼႆ မၢၵ်ႇမႃးလၢႆပၢၵ်ႇလၢႆႁဵင်လုၵ်ႈ ပိူၼ်ႈႁပ်ႉမိုဝ်းလႆႈမူတ်းၶႃႈၼႃႇ။ ၵၢင်ၶႆႈမႃး မႃးသုင်မႃးတႅမ်ႇ ပိူၼ်ႈဢဝ်လႆႈမူတ်းဢႃႉ။ တႄႇဝႃႈ ပီႈၼွင်ႉဝႃႉပၢင်သၢင်းႁဝ်းၶဝ် ၸွင်ႇႁမ်ႉတေမီး ဢၼ်မၢၵ်ႇဢၼ်ယိုဝ်းပႅတ်ႈ ဢၼ်တီႈၵႂႃႇလႆႈၵႆၵႆၼၼ်ႉႁႃႉၼႆၶႃႈၼေႃႈ။ ပေႃးဝႃႈမီး ပေႃးဝႃႈပီႈၼွင်ႉဝႃႉႁဝ်းၶဝ် သိမ်းၵဵင်းတုင်ၼႆၵေႃႈ ဝဵင်းပၢင်သၢင်း ဢမ်ႇၼၼ်ၵေႃႈ ဝဵင်းပၢင်ၶမ်း တေႁၢမ်းၵၼ် မၢၵ်ႇ 500 ပွၼ်း တေမႃးယွၼ်ႇသႂ်ႇၶႃႈ ပီႈၼွင်ႉၶဝ်။ ပေႃးမၢၵ်ႇ 500 ပွၼ်း မႃးယွၼ်ႇသႂ်ႇၼႆ ႁိူၼ်းတိုၵ်းႁိူၼ်းတႃႇ ဢၼ်မီးလၢႆသိပ်းၸၼ်ႉၸိူဝ်းၼၼ်ႉၶႃႈၼေႃႈ တေၵူၼ်ႇပင်းလူႉလႅဝ်ၵႂႃႇ တေမိူၼ်ၸိူင်ႉၼင်ႇ ဝဵင်းလူင်လဝ်ႉၵႆႇၶႃႈၼေႃႈ။ ၵေႃႈလီတူၺ်းယူႇၶႃႈၼေႃႈ။ ႁဝ်းၶႃႈၵေႃႈတေပႂ်ႉတူၺ်း တေပဵၼ်ႁိုဝ်မႃးဢေႃႈ ၵၢမ်ႇၵႅမ်ႇမႃႇမိူင်းတႆးႁဝ်းၼႆႉၼႆၼေႃႈ။ ၵၢမ်ႇၵႅမ်ႇမႃႇမိူင်းတႆးႁဝ်းၶႃႈၼႆႉ တေပဵၼ်ၸိူင်ႉႁိုဝ်ၵႂႃႇဢေႃႈၼႆ ႁဝ်းၶႃႈၵေႃႈတေပႂ်ႉတူၺ်းယူႇၶႃႈၼေႃႈ။ ဢမ်ႇၼၼ်ၵေႃႈ တေပဵၼ်ဝဵင်းႁၢမ်းၵႂႃႇႁိုဝ်ၼႆၶႃႈၼေႃႈ။ ဝႃႈၸိူင်ႉလွင်ႈဝဵင်းလူင်လဝ်ႉၵႆႇတႄႉ မိူဝ်ႈလဵဝ်ၼႆႉ ဝၢင်ႈတီႈၵေႃႈလႅဝ်ၽႅဝ်ၶႃႈၼႃႇ။ ဝဵင်းလူင်လႃႈသဵဝ်ႈၼႆႉ လႅဝ်ၽႅဝ်။ ၵွပ်ႈပိူဝ်ႈသင်ဢႃႇၼႆ ၶဝ်ဢမ်ႇမီးၵွင်ႈယိုဝ်းႁိူဝ်းမိၼ်ဢႃႇ ၶဝ်ဢမ်ႇမီးၵွင်ႈယိုဝ်းႁႄႉၵင်ႈတၢင်းၵၢင်ႁၢဝ်လႆႈ မၢၼ်ႈသမ်ႉမႃးသုင်ဢႃႇ။ မၢၼ်ႈၼႆႉ မၼ်းသူၼ်ႁဝ်းၶႃႈ မၼ်းၵူဝ်မၼ်းၸပ်းၽႂ်ၶႃႈၼႃႇ။ ဢမ်ႇပေႉမေႃႈသမ်ႉ ပေႃႉၵႃႈၵၼ်ဝႃႈ မဵဝ်းမၢၼ်ႈၼႆႉဢႃႇ မဵဝ်းမၢၼ်ႈၼႆႉ ၶူဝ်းၶဵဝ်ႁမ်ႉၸွမ်း ဢဝ်ႁူမ်ႇလူမ်ႈပၼ်မၢၼ်ႈ။ ပေႃးတႆးႁဝ်းၼင်ႇၵၼ်တႄႉၵေႃႈ ပိူၼ်ႈယွမ်းသိုၵ်းဢဝ်ၼႆၵေႃႈ ဢမ်ႇယွမ်းၶႃႈလူး။ ၶဝ်ၼႆႉ ဢဝ်တၢႆပၼ်မူတ်းဢႃႇ။ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၶူဝ်းလၢႆး 18 ၵေႃႉ ယွမ်းသိုၵ်းတီႈတၢင်းပွတ်းႁွင်ႇ တၢင်းၵျွၵ်ႉမႄးၼႆႉၼႃႇ။ ၶဝ်ယိုဝ်းတၢႆပၼ်မူတ်းၶႃႈ။ ၶူဝ်းၶဵဝ်ၶဝ်ယိုဝ်းၶူဝ်းလၢႆးႁဝ်းၶႃႈ တၢႆပၼ်မူတ်း။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉမၢၼ်ႈႁဝ်းၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶႃႈၼေႃႈ မႃးထိုင်ဝဵင်းၼမ်ႉလၼ်ႈယဝ်ႉၼႆၶႃႈ ပီႈၼွင်ႉမၢၼ်ႈႁဝ်းၶႃႈၼေႃႈ။ မႃးထိုင်ဝဵင်းၼမ်ႉလၼ်ႈယဝ်ႉ။ ပိူၼ်ႈလႆႈသိမ်းလႆႈထႅင်ႈဝဵင်းၼမ်ႉလၼ်ႈယဝ်ႉၶႃႈၼေႃႈ။ ယွမ်းၵႃႈ ပိူၼ်ႈၵေႃႈတေမႃးသိမ်းပႃးဝဵင်းမႂ်ႇဝၢၼ်ႈႁႆး ဢဝ်ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဝဵင်းမိူင်းယႆ ဝဵင်းမႂ်ႇဝၢၼ်ႈႁႆး ဝဵင်းတၢင်ႉယၢၼ်း ၸိူဝ်းၼႆႉတႄႉ ပိူၼ်ႈလႆႈသၵ်ႉပႃးၵၼ်မူတ်းယဝ်ႉၶႃႈၼႃႇ။ ပေႃးဢမ်ႇပႆႇသၵ်ႉၸိူဝ်းၼႆႉၼႆ မၼ်းပႆႇလႆႈငဝ်းၶႃႈလူး။ ၵွပ်ႈပိူဝ်ႈဝႃႈ SSPP မႃးပူၵ်းပွင်ပၼ်မႃးၼေႃႈ တႄႉတႄႉၶႃႈၼႃႇ။ ဝဵင်းတၢင်ႉယၢၼ်းဝႃႈၼႆ ဝဵင်းမိူင်းယႆဝႃႈၼႆ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၸိူင်ႉဝႃႈ ပီႈၼွင်ႉဝႃႉၶဝ်သိမ်းဝဵင်းၵဵင်းတုင်ၵႂႃႇၼႆ တေလီတူၺ်းၶႃႈၼေႃႈ။ ပီႈၼွင်ႉဝႃႉၵေႃႈ ဢဵၼ်ႁႅင်းယႂ်ႇ မၢၼ်ႈၵေႃႈ ဢဵၼ်ႁႅင်းယႂ်ႇၶႃႈၼေႃႈ။ မၢၼ်ႈသမ်ႉ ဢႃးၵူဝ်းႁိူဝ်းမိၼ် ပွႆႇမၢၵ်ႇၶႃႈၼေႃႈ။ ပီႈၼွင်ႉဝႃႉၶဝ်သမ်ႉ ဢႃးၵူဝ်းသိုၵ်းပႆလိၼ်ၶႃႈၼေႃႈ။ ႁႅင်းယႂ်ႇတေႃႇႁႅင်းယႂ်ႇၼင်ႇၵၼ်ၼႆ ဝတ်ႉၵၼ်ၼႆ တႃႇတေလီတူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂၢႆးငၢၼ်လူင်သွင်တူဝ် ပိူၼ်ႈတေႃးၵၼ်ၶႃႈၼေႃႈ။ ၵႂၢႆးငၢၼ်လူင်သွင်တူဝ်တေႃးၵၼ်ၼႃႇ ဢလူဝ်း မၼ်းလီတူၺ်းၼႃႇၶႃႈ။ ပတ်ႉၵၼ်ၵိုၵ်းၵၵ်း ၵိုၵ်းၵၵ်းၼႆ သဵင်ၶဝ်မၼ်းလင်ၼႃႇၶႃႈၼေႃႈ။ မၼ်းပဵၼ်ၼႆၶႃႈ။ ပေႃးဝႃႈ ႁႅင်းယႂ်ႇတေႃႇႁႅင်းယႂ်ႇ ပတ်ႉၵၼ်ၼႆ ႁဝ်းၶႃႈတေလႆႈပႂ်ႉတူၺ်း တေလႆႈဝႃႈ ၽႂ်ပေႉၽႂ်ၵၢၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵူၼ်းမိူင်းၵေႃႈ ပၼ်ႁႅင်းၶဝ်ၸဝ်ႈယူႇ ပွႆႇပၼ်ၶဝ်ဝတ်ႉၵၼ်တူၺ်းၶႃႈၼႃႇ။ လႆႈယိၼ်းဝႃႈ တၢင်းၵဵင်းတုင်ၼႆႉ မိူဝ်ႈလဵဝ်ၼႆႉ မၢၼ်ႈၼႆႉ တူင်ႉတိုၼ်ႇၵၼ် တိုၼ်ႇသၢၼ်ႇဢသဵင်ႈၼႆၶႃႈၼေႃႈ။ တိုၼ်ႇသၢၼ်ႇၼႆႉ ဢဝ်ႁူမ်ႇလူမ်ႈၶႃႈယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ လႆႈယိၼ်းၶၢဝ်ႇဝႃႈ ပီႈၼွင်ႉဝႃႉၶဝ် တေၶဝ်ႈႁုပ်ႈသိမ်းဝဵင်းၵဵင်းတုင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေပႂ်ႉတူၺ်းၶႃႈၼေႃႈ၊ တေသိမ်းလႆႈ ဢမ်ႇသိမ်းလႆႈၼႆၶႃႈၼေႃႈ။ ဝဵင်းၵဵင်းတုင်ၵေႃႈ တေလႅဝ်ၽႅဝ်ဢႃႈ ထႅင်ႈၵမ်းၶႃႈၼေႃႈ။ မၢၼ်ႈၼႆႉ မၼ်းသူၼ်ၼေႃႈၶႃႈ၊ မၼ်းလႆႈမႃး မၢၵ်ႇ 500 ပွၼ်း တီႈရတ်ႉသျႃး ၵွတ်ႇပွမ်ႉႁွပ်ႈၶႃႈၼေႃႈ။ ၼိုင်ႈႁူၺ်ႇ ၼိုင်ႈႁူၺ်ႇၼႆႉ ၵွတ်ႇပွမ်ႉႁွပ်ႈ ပွႆႇလူင်းဢႃႈ လိုင်ႈၼႂ်းႁိူၼ်းၼႆႉ 20-30 ထၢပ်ႈၼႆႉ ၵူၼ်ႇပင်းလူႉလႅဝ်ၵႂႃႇ ပဵၼ်ၸၼ်ႉပဵၼ်ၸၼ်ႉၶႃႈၼေႃႈ၊ ပဵၼ်လင်ပဵၼ်လင် ၼႆၶႃႈ။ ၵွပ်ႈပိူဝ်ႈဝႃႈ SSPP ဝၢၼ်ႈႁႆးႁဝ်းၶႃႈ မေႃသႂ်ႇၾႆး မေႃသူၼ်းၾႆးၶႃႈၼႃႇ၊ ႁဵတ်းတပ်ႉသိုၵ်းပဝ်ႇပဝ်ႇသူတ်းသူတ်းၶႃႈၼေႃႈ။ တပ်ႉသိုၵ်းပဝ်ႇပဝ်ႇသူတ်းသူတ်း မိူၼ်ၸဝ်ႈသိူဝ်ထႅၼ်ႈႁဝ်းၶႃႈဝႃႈၼၼ်ႉၼႃႇ၊ ႁဝ်းယူႇၼႂ်းမိူင်းတႆးၼႆႉ လူဝ်ႇမေႃပဝ်ႇမေႃသူတ်းဢေႃႈၼႆ။ ထႅင်ႈဢိတ်းတႄႉ ၵူဝ်းၵၢင်ႉပိူၼ်ႈတေမႃးပဝ်ႇပႃးဝၢၼ်ႈႁႆးဢေႃႈၶႃႈၼႃႇ၊ ပိူၼ်ႈတေမႃးပဝ်ႇမႃးသူတ်း။ ဝၢင်ႇဢီႇတႄႉ မႃးပဝ်ႇမႃးသူတ်းၵႂႃႇၶႃႈၼႃႇ၊ ဝၢင်ႇဢီႇၶႃႈၼႃႇ၊ ဝၢင်ႇဢီႇၼႆႉမႃး ပဵၼ်ၽွင်းတၢင်မိူင်းၶႄႇၶႃႈၼေႃႈ၊ မႃးလႄႇမိၼ်းဢွင်ႇလၢႆႇ ႁႂ်ႈပွၵ်ႈမိူဝ်းၵႂႃႇယဝ်ႉ၊ သမ်ႉဝႃႈတေမႃးလႄႇမိူင်းထႆးထႅင်ႈ သမ်ႉဝႃႈၼႆၶႃႈၼေႃႈ။ လူဝ်ႇလႆႈၸွႆႈထႅမ်ၵၼ်ဢေႃႈ၊ မိူင်းမၢၼ်ႈၵေႃႈ ယႃႇပေတိုၵ်းၵၼ် ယႃႇပေယိုဝ်းၵၼ်ဢေႃႈၼႆ ဝၢင်ႇဢီႇတႄႉဝႃႈၼႆမႃး။ မၢၼ်ႈသမ်ႉယွၼ်းၵူႈငိုၼ်းဝၢင်ႇဢီႇၼႆ ဝၢင်ႇဢီႇၵေႃႈ ပၼ်ၵႂႃႇတႃႇ 400 လၢၼ်ႉၼႆၶႃႈၼေႃႈ၊ 400 လၢၼ်ႉၼႆၶႃႈ၊ တႃႇတေငိုၼ်းၸႂ်ႉၸၢႆႇၼႂ်းမိူင်းၼႆၶႃႈၼေႃႈ။ မိၼ်းဢွင်ႇလၢႆႇတႄႉ မၼ်းသူၼ်ႁင်းၶႃႈလႃႈ၊ ပေႃးလႆႈငိုၼ်းမႃး 400 လၢၼ်ႉၼေႃႈ မၼ်းၵေႃႈၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ ႁႂ်ႈမႃးယိုဝ်းသိုၵ်းၸၢဝ်းၶိူဝ်းၶႃႈၼႃႇ၊ ၵႂႃႇသိုဝ်ႉမၢၵ်ႇ 500 ပွၼ်း ႁႂ်ႈမႃးယွၼ်ႇသႂ်ႇဝဵင်းၼိုင်ႈ ဢဝ်ဝဵင်းၼိုင်ႈ ႁဵတ်းၼႆၶႃႈ။ ဢၼ်ႁဝ်းၶႃႈတႄႉၵေႃႈ လီဢီးလူပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼေႃႈ၊ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶဝ် ၸိူဝ်းဢၼ်ပၢႆႈၽေးပၢင်တိုၵ်း ၽိူဝ်ႇဝႃႈမိူဝ်းတူၺ်းႁိူၼ်းယေးၸဝ်ႈၵဝ်ႇၼႆႉ ဢမ်ႇလီၵိၼ်လီဢဝ်မူတ်းဢႃႈၼႆၶႃႈၼေႃႈ။ ပိူၼ်ႈလၵ်ႉၵႂႃႇမူတ်းၼႆၶႃႈ၊ သပဵင်းဝႃႈ သင်ႇၵေႇ လူတ်ႉၶိူင်ႈဝႃႈ ၸၢၵ်ႈပၼ်ႇၾႆးဝႃႈၼႆ ၸိူဝ်းၼႆႉ ပိူၼ်ႈဢဝ်ၵႂႃႇပဵၼ်မူတ်းဢႃႈၼႆၶႃႈဝႃႈ။ မီးပီႈၼၢင်းႁဝ်းၶႃႈၵေႃႉၶႃႈၼႃႇ၊ ပီႈၼၢင်းဢၼ်ႁၢင်ႈလီလီၼၼ်ႉ ဢွၵ်ႇမႃးလၢႆႉသူတ်းၼၼ်ႉၶႃႈၼႃႇ။ တီႈႁိူၼ်းမၼ်းၼႆႉ ဢဝ်ၵႂႃႇပဵၼ်မူတ်း။ ၼႅတ်ႉၵေႃႈဢမ်ႇၶႂ်ႈလီၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ၊ ၼႅတ်ႉၵေႃႈဢမ်ႇၶႂ်ႈလီၼႆ ပိူၼ်ႈဢဝ်ၵႂႃႇပဵၼ်မူတ်းဢႃႈၼႆၶႃႈၼေႃႈ။ ဢုတ်ႉၸႃႇပိတ်ႉၸေး ႁိူၼ်းယေး ဢီႈသင်ၵေႃႈ ဢမ်ႇၸၢင်ႈႁဵတ်းယဝ်ႉၼႆၶႃႈၼေႃႈ။ ၵူၼ်းမိူင်းတႆးႁဝ်းၶႃႈၼႆႉၵေႃႈ တုၵ်ႉၶၼႃႇ။ ၵွပ်ႈပိူဝ်ႈဝႃႈ သိုၵ်းဝၢၼ်ႈႁႆးၶူဝ်းၶဵဝ် ဢမ်ႇၵႂႃႇႁဵတ်းပဵၼ်ၶီႈၶႃႈပိူၼ်ႈၶႃႈၼေႃႈ။ ဢၼ်တေလႆႈႁူမ်ႈၶူဝ်းလၢႆး ႁႂ်ႈဢဝ်တိုၵ်းဢဝ်ဝၢၼ်ႈဢဝ်မိူင်းတႆး သမ်ႉႁဵတ်း သမ်ႉၵႂႃႇႁွင်ႉဢဝ်ပိူၼ်ႈမႃးတိုၵ်းၶူဝ်းလၢႆးၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢဵၼ်ႁႅင်းမၼ်းဢူၼ်ႈဢွၼ်ႇၼႃႇ သမ်ႉသိမ်းမႃးၼၼ်ႉၼႆႉ ၸွမ်းၵေးသီးဝႃႈ မိူင်းယႆဝႃႈ မိူင်းသူႈဝႃႈ ၸိူဝ်းၼႆႉ ပဵၼ်တပ်ႉမၢၼ်ႈၼႃႇ သဵင်ႈသမ်ႉသိမ်းၶႃႈၼႆႉ သမ်ႉပၢႆဢဝ်ၵႂႃႇႁူမ်ႇလူမ်ႈပၼ်တပ်ႉမၢၼ်ႈထႅင်ႈႁေ မၢၼ်ႈၶႃၶေႉၶႃၵုၵ်ႉၶႃႁၵ်းၵေႃႈ ဢဝ်ၵႂႃႇၸွမ်းယူတ်းၸွမ်းယႃ ၵႂႃႇတေႃႉတၢင်ႇမႆႉႁဵတ်းၼႆၶႃႈၼႃႇ။ ၶၢဝ်းတၢင်း 60 ပီၼႆႉ ႁဵတ်းၵေႃႉမၢၼ်ႈမႃးလုမ်းလုမ်းၶႃႈ ပီႈၼွင်ႉၶဝ်။ ပေႃးၶဝ်ဝႃႈတႄႉဝႃႈ ၸဝ်ႈယွတ်ႈသိုၵ်းၼႆႉ ၵႂႃႇလူင်းလၢႆးမိုဝ်း NCA ႁဵတ်းၵေႃႉမၢၼ်ႈၼႆ ပိူၼ်ႈၵႂႃႇလူင်းလၢႆးမိုဝ်း NCA ၼၼ်ႉ ပိူၼ်ႈၵိုတ်းတိုၵ်းၵၼ် ပိူၼ်ႈဢမ်ႇယိုဝ်းၵၼ်ၼႆၼႃႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပေႃးတေလႆႈယူႇၶျၢမ်းသႃႇ တေဢမ်ႇလႆႈၺႃးပၢင်တိုၵ်းၼၼ်ႉၶႃႈၼႃႇ။ ဢၼ်မၢၼ်ႈၵႂႃႇတိုၵ်းယိုဝ်းသိုၵ်းႁႅဝ်ၵၢၼ်ႉမႃးၼႆ ဢၼ်ၸဝ်ႈယွတ်ႈသိုၵ်းၵႂႃႇႁပ်ႉတွၼ်ႈမၢၼ်ႈဝႃႈၼႆ ဢမ်ႇပႆႇႁၼ်ၶႃႈလူး။ ၸဝ်ႈသိုၵ်းၸၢႆးငိုၼ်းၶဝ်ဝႃႈၼႃႇ ၸဝ်ႈၸၢႆးယီႈၶဝ်ဝႃႈၼႃႇ ၸဝ်ႈၼၼ်ႉၸဝ်ႈၼႆႉဝႃႈၼႃႇ ၵႂႃႇႁပ်ႉတွၼ်ႈမၢၼ်ႈ ၵႂႃႇဢဝ်ၵႃးႁူၵ်းလေႃႉဝႃႈ ၵႃး 10 လေႃႉဝႃႈၼႆ ၵႂႃႇတၢင်ႇမၢၼ်ႈမႃး ဢမ်ႇႁၼ်ၶႃႈလူး။ ဢၼ်ႁဝ်းၶႃႈႁၼ်ၼႆႉ ႁၼ်ဝၢၼ်ႈႁႆးဢႃႉ တူဝ်ၸဝ်ႈသိုၵ်းၸၢႆးသူႉၵမ်းလဵဝ်ၶႃႈ ၵႂႃႇႁပ်ႉတွၼ်ႈမၢၼ်ႈၶႃႈၼႃႇ ၵႂႃႇတေႃႉတၢင်ႇမၢၼ်ႈ ဝၢတ်ႇၸဵပ်း ၸွမ်းၸိူဝ်းၼႆႉမႃးၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၽႂ်ႁဵတ်းၵေႃႉမၢၼ်ႈ ႁဵတ်းၵေႃႉမၢၼ်ႈၼႆ သၢၵ်ႈသေႇမၼ်း ၼႄမႃး ၸႅင်ႈၸႅင်ႈလႅင်းလႅင်း ၵမ်းလဵဝ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဝၢၼ်ႈႁႆးၼႆႉ လႅၼ်ၵိၼ်ၶဝ်ႈၵူၼ်းဝၢၼ်ႈၵူၼ်းမိူင်းမႃး ၸဵမ်မိူဝ်ႈ 1964 ၸဝ်ႈမႁႃႇတေႇဝီႇ ၼၢင်းႁိူၼ်းၶမ်း ၸဝ်ႈမႄႈၼၢင်းႁိူၼ်းၶမ်း မႃးၵေႃႇတင်ႈပၼ်ၶဝ်ႁေၼႆၶႃႈၼေႃႈ။ တီႈတႄႉၼႆႉ မၼ်ႈၸႂ်ၶႃႈလူး ၸဝ်ႈမႄႈၼၢင်းႁိူၼ်းၶမ်း မႃးၵေႃႇတင်ႈပၼ်ၶႃႈၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်း မႃးႁွင်ႉၶိုၼ်းလၢႆမူႇလၢႆၸုမ်း ႁႂ်ႈပဵၼ်တပ်ႉသိုၵ်းလဵဝ် ႁႂ်ႈပဵၼ် SSA ၼႆၶႃႈၼႃႇ။ ၵူၺ်းၵႃႈ ၶဝ်သမ်ႉႁၵ်းလင် ၸဝ်ႈမႄႈၼၢင်းႁိူၼ်းၶမ်းဢႃႉႁမ်ႉ ၵႂႃႇႁူမ်ႈပွင်းၵုမ်ႇမိဝ်ႇၼိတ်ႉမိူင်းမၢၼ်ႈႁေၼႆ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ဝႃႈယႃႇပေၵႂႃႇႁူမ်ႈပွင်းၵုမ်ႇမိဝ်ႇၼိတ်ႉမိူင်းမၢၼ်ႈ ႁဝ်းလူဝ်ႇလႆႈတိုၵ်းမၢၼ်ႈဢွၵ်ႇမိူင်းတႆးၼႆ ၸဝ်ႈသိူဝ်ထႅၼ်ႈၶဝ်ၼႆႉ သမ်ႉထွမ်ႇ ပေႃးဢမ်ႇထွမ်ႇဢဝ်ၼႆ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ဢဝ်ၸႂ်ဢမ်ႇလီႁေၼႆ ၸႂ်လဵၵ်ႉၸႂ်ၼွႆႉႁေ ပၢႆႈၵႂႃႇယူႇမိူင်းၶႅၼ်ႇၼႃႇတႃႇပုၼ်ႉ တေႃႇထိုင်မၼ်းၸဝ်ႈ ပေႃးသဵင်ႈၵၢမ်ႇသုတ်းမုၼ်ၵႂႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈသိူဝ်ထႅၼ်ႈ ႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်း။ ၸဝ်ႈမႄႈၼၢင်းႁိူၼ်းၶမ်းတႄႉ ၵၢၼ်ဝႃႈ ၵေႃႇတင်ႈတပ်ႉသိုၵ်းၶိုၼ်ႈမႃးယဝ်ႉ ႁႂ်ႈၶဝ်လိုပ်ႈတိုၵ်းမၢၼ်ႈဢွၵ်ႇမိူင်းတႆးလႄႈ ႁႂ်ႈဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႆ သမ်ႉၸဝ်ႈသိူဝ်ထႅၼ်ႈၶဝ် သမ်ႉၵႂႃႇႁဵတ်းၵေႃႉမၢၼ်ႈ ၸဵမ်မိူဝ်ႈပၢၼ်ၼၼ်ႉ တေႃႇထိုင်ပၢၼ်ၼႆႉၶႃႈၼေႃႈ။ ၶၢဝ်းတၢင်း 60 ပီယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပၢၼ်ၼႆႉမႃး ၵူဝ်းၵၢင်ႉၶဝ် ပလွင်ၶဝ် ပိူၼ်ႈယိုဝ်းမၢၼ်ႈ ၶဝ်ဢဝ်ၵႃးလူင်ၵႃးလဝ်ႉ ၵႂႃႇႁပ်ႉတေႃႉတၢင်ႇမၢၼ်ႈမႃး ၼႂ်းဝၢၼ်ႈႁႆးႁေ ယူတ်းယူတ်းယႃယႃပၼ်ႁေ သူင်ႇၵႂႃႇတီႈလွတ်ႈၽေးၶႃႈၼေႃႈ၊ သူင်ႇၵႂႃႇယၢၼ်ႇၵုင်ႇ ၼေႇပျီႇတေႃႇ ႁဵတ်းၼႆၶႃႈၼႃႇ။ ၵႃႈၵိၼ်ၸၢင်ႈႁပ်ႉတေႃႉတၢင်ႇၵေႃႈ ထၢႆႇလႆႈထႅင်ႈယူႇ၊ တီႈၵူဝ်းၵၢင်ႉၵေႃႈလႆႈၽွင်ႈ၊ တီႈမၢၼ်ႈၵေႃႈလႆႈၽွင်ႈ ႁဵတ်းၼႆ။ ၵူဝ်းၵၢင်ႉၼႆႉ ပေႃးပိူၼ်ႈယွမ်းသုမ်းသိုၵ်းပၼ်ၶဝ်ဢဝ်ၼႆ ၶဝ်ပၼ်ငိုၼ်းထႅင်ႈၸွမ်းၵူၼ်းႁေၶႃႈၼႃႇ၊ ပၼ်ငိုၼ်းၸွမ်းၵူၼ်းႁေၼႆ။ တီႈၵူဝ်းၵၢင်ႉၵေႃႈ သမ်ႉလႆႈထႅင်ႈ၊ တီႈမၢၼ်ႈၵေႃႈ လႆႈထႅင်ႈၼႆ ၵိၼ်ၸၢင်ႈတေႃႉတၢင်ႇၵူၼ်းၼၼ်ႉၶႃႈၼႃႇ။ သိုၵ်းဝၢၼ်ႈႁႆးႁဝ်းၶဝ်တႄႉ ဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄၵၢင်ပၼ်မၢၼ်ႈမိူၵ်ႈလိူင်ႇၵူၺ်းဢေႃႈၶႃႈ ပီႈၼွင်ႉဝၢၼ်ႈႁႆးႁဝ်းၶဝ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ဢဝ်ၼႃႈဢူၵ်းႁဵတ်းတမ်ႇတိူင်း ႁႂ်ႈၵႅတ်ႇၶႄၵၢင်ပၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ၵူဝ်းၵၢင်ႉၶဝ်ၵေႃႈဝႃႈ ႁူႉဝႃႈ SSPP ၼႆႉ မၼ်းပူၵ်းပွင်ပၼ်မၢၼ်ႈ မၼ်းဢဝ်ႁူမ်ႇလူမ်ႈပၼ်မၢၼ်ႈၼႆ တေတၢပ်ႈပႃးၼႆၶႃႈၼေႃႈ။ လႆႈယိၼ်းၶၢဝ်ႇဝႃႈ လႆႈမႃးထိုင်ၼမ်ႉလၼ်ႈယဝ်ႉၼႆၶႃႈၼေႃႈ။ ပေႃးမႃးထိုင်ၼမ်ႉလၼ်ႈယဝ်ႉၵေႃႈ လူဝ်ႇမႃးတၢင်းမိူင်းယႆၼၼ်ႉၶႃႈၼႃႇ၊ မႃးတၢင်းၵေးသီး ယဝ်ႉၵေႃႈ မႃးတၢင်းဝၢၼ်ႈႁႆး မႃးတၢင်းတူင်ႇလၢဝ်း မႃးတၢင်းမိူင်းၵိုင်ႁႂ်ႈၼႆ လၢမ်းလူင်းမႃးတိၵ်းတိၵ်းဢေႃႈၶႃႈ ပီႈၼွင်ႉဝၢၼ်ႈႁႆးႁဝ်းၶဝ်တႄႉ။ ၵေႃႉသိုၵ်းၵေႃႉဢွၼ်ႇ ဝၢၼ်ႈႁႆးႁဝ်းၶဝ်ဢိူၺ်း သူၸဝ်ႈၵေႃႈ ပၢႆႈမႃးယူႇၸွမ်းၶူဝ်းလၢႆးမူတ်းမူတ်းႁေၶႃႈလႃႈ။ ပေႃးသူၸဝ်ႈႁဵတ်းယူႇၼႂ်းၶူဝ်းၶဵဝ်ၼၼ်ႉတႄႉၵေႃႈ ႁဵတ်းၶီႈၶႃႈပိူၼ်ႈၵူၺ်း ပဵၼ်သိုၵ်းၵိၼ်ၸၢင်ႈတၢႆတႃႇမေႃႈယႃႈမႃႉပိူၼ်ႈၵူၺ်းၶႃႈၼေႃႈ။ ပဵၼ်သိုၵ်းၵိၼ်ၸၢင်ႈတၢႆတႃႇမေႃႈယႃႈမႃႉပိူၼ်ႈၵူၺ်း ပဵၼ်ပၢႆးမၢၵ်ႈမီး ၶွင်ပေႃႈလူင်သူၸဝ်ႈၵူၺ်း။ ပေႃႈလူင်သူၸဝ်ႈတႄႉ ဢဝ်မေးၼွႆႉမေးၼၢင်း ဝႃႈၵႂႃႇတၢင်းဝၢၼ်ႈၼၼ်ႉၵေႃႈ မီးမေးၼွႆႉမၼ်းဝႃႈ ၵႂႃႇဝၢၼ်ႈၼႆႉၵေႃႈ မီးမေးၼွႆႉမၼ်းဝႃႈ ႁႂ်ႈၼႆ လူၺ်းၼႃႇ ၶဝ်တႄႉ ယူႇၼႂ်းႁွင်ႈဢႄး ႁႂ်ႈတူၺ်းထီႇဝီႇ ႁႂ်ႈလဵၼ်ႈၾဵတ်ႉလဵၼ်ႈလၢႆး ႁႂ်ႈၼႆ ဢၼ်ၼၼ်ႉၼႃႇ။ ယဝ်ႉၵေႃႈ ၵူၼ်းဢွၼ်ႇၼႆႉၵေႃႈ ၵႂႃႇယူႇၼႂ်းထိူၼ်ႇၼႂ်းပႃႇ ၼႂ်းႁူၺ်ႈၼႂ်းလွႆ ၵႂႃႇၺႃးႁိၼ်ၶူပ်းၸုင်ၶူပ်းၼၼ်ႉၶႃႈၼႃႇ၊ ၵိၼ်ၼိူဝ်လိၼ် ၵိၼ်ၼိူဝ်လိၼ် ၼွၼ်းၼိူဝ်သၢႆးၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ပၢႆႈမႃးယူႇၸွမ်း RCSS ဝႆးဝႆးၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ်ဢွၼ်ႇဝၢၼ်ႈႁႆးႁဝ်းၶဝ် သေလၢႆၶၢဝ်းယၢမ်းသူၸဝ်ႈ သေလၢႆဢဵၼ်ႁႅင်းသူၸဝ်ႈ ဢၼ်သူၸဝ်ႈၵၢၼ်ႉမုင်ႈမွင်းဝႆႉ ၸဝ်ႈၶုၼ်သႅင် ၸဝ်ႈၶိူဝ်းတႆး ၸဝ်ႈသိူဝ်ထႅၼ်ႈ ၸဝ်ႈသူႈလူမ်းလူင်ႁဝ်းၶဝ် တေဢၢၼ်းဢဝ်မိူင်းတႆးၵွၼ်းၶေႃယူႇ ဢၼ်ဝႃႈမၼ်းမီးၶႃႈ။ မၼ်းႁဵတ်းၵေႃႈမႃးၼႆႉ မၼ်းပဝ်ႇပဝ်ႇသူတ်ႉသူတ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။